ၶၢဝ်းတၢင်းဝၼ်းသွင်ဝၼ်းၼႆႉၶႃႈၼေႃႈ ၼမ်ႉထူမ်ႈၼမ်ႉၼွင်းႁႅင်းၼႃႇ တီႈမိူင်းဝႅတ်ႉၼၢမ်းၼႆႉၶႃႈၼႃႇ။ ၼႆႉၵေႃႈပဵၼ်သူၼ်ၵႅဝ်ႈမင်းၵွၼ်းၶႃႈ ၼမ်ႉထူမ်ႈၵႂႃႇမူတ်းၼႆႉၶႃႈၼႃႇ။ တူၺ်းပေႃးသုတ်းသၢႆႁူသၢႆတႃၶႃႈၼႃႇ။ ဢၼ်ၼႆႉၵေႃႈပဵၼ်ပူပဵၼ်ပႃၶႃႈၼေႃႈ။ ၸဝ်ႈၼႆႉၵေႃႈၸူမ်းၼႆႉၶႃႈၼႃႇ ပႃၶိုၼ်ႈလၢႆၼႆႉၶႃႈၼေႃႈ ပိူဝ်ႈမိူင်းႁဝ်းၵေႃႈ ၼႆႉၶႃႈ တဵၼ်ႈတဵၼ်ႈ ၵျွၵ်ႉၵျွၵ်ႉ ၵျွၵ်ႉၵျွၵ်ႉၶႃႈၼႃႇ။ ၽေးသၽႃႇဝၼႆႉၶႃႈၼေႃႈ။ ၼၼ်ႉၶႃႈ ပိူဝ်ႈဝႆႉၼမ်ႉလူတ်ႉၼႆႉၵေႃႈ ၶႃႈမႄႈၵေႃႈပဵၼ်ၽေးၶႃႈၼႃႇ။ တူၺ်းလူး ၼမ်ႉၵေႃႈ တိုၼ်ႈလူင်း တိုၼ်ႈလူင်းတူၺ်းၼေႃႈ ပႃၵေႃႈလိုမ်းတၢႆၶႃႈၼႃႇ။ တူၺ်းလူး ၼမ်ႉၶုၼ်ႇၼမ်ႉလႅင်လူင်းမႃးၼေႃႈ။ မိူဝ်ႈၵျေႃႇၵေႃႈၵျေႃႇ မိူဝ်ႈတုၵ်ႉၵေႃႈတုၵ်ႉၼေႃႈ။ ဢၼ်ၼႆႉၵေႃႈပဵၼ်သူၼ်တႅင်ၼႆႉၶႃႈၼႃႇ။ တူၺ်းလူး တႅင်မႃးၶဝ်ၶႄႇဝႆႉတီႈၼႆႈၶႃႈၼေႃႈ။ ဢလူဝ်း ဝႆႉတူၺ်းလူးၶႃႈလူး။ ၼၼ်ႉလူး ၼမ်ႉၶိုၼ်ႈပဵင်းၽင်ႇပဵင်းႁိမ်းၶႃႈၼေႃႈ။ ၼမ်ႉၵေႃႈတူၺ်းသုတ်းသၢႆႁူသၢႆတႃၶႃႈၼေႃႈ။ ၼမ်ႉပၢင်ႇလၢႆႇၼႆႉၶႃႈၼႃႇ။ တူၺ်းၶႃႈ ၼႆႉၶႃႈ ပဵၼ်သူၼ်ၶဝ်ႈၶႄႇ သူၼ်တႅင်ၶႃႈၼႃႇ။ တီႈၵူႈၵေႃႉႁၼ်ယူႇၼႆႉၵေႃႈ ပဵၼ်ၶဝ်ႈၶႄႇၶႃႈၼေႃႈ။ တူၺ်းလူး ဢလူဝ်း ၶႂ်ႈဝႃႈမူတ်းတင်းသူၼ်ၼေႃႈၶႃႈၼေႃႈ။ သူၼ်ၼေႃႈၵေႃႈ ႁဵတ်းၵႂၢင်ႈတႄႉၵႂၢင်ႈဝႃႈၼႆၶႃႈၼႃႇ။ တူၺ်းလူး ဢဝ်လူတ်ႉမႅၵ်ႉၶူဝ်း တၵ်းတၵ်းတၵ်းၼမ်ႉၼေႃႈ။ တူၺ်းၶႃႈလူး။ ဢၼ်ၼႆႉၵေႃႈ တေပဵၼ်ၶဝ်ႈပဵၼ်ထူဝ်ႇလိၼ်ၸိူဝ်းၼႆႉၶႃႈၼေႃႈ။ ပဵၼ်သူၼ်ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ တူၺ်းလူး ၵွင်မၼ်းၵေႃႈ ၼမ်ႉၵေႃႈမၼ်းလူတ်းမူတ်းဢႃႉ။ တူၺ်းဢၼ်ၼႆႉ တီႈၵူႈၵေႃႉႁၼ်ယူႇၼႆႉၵေႃႈ ပဵၼ်ပႃၶႃႈၼေႃႈ။ ပႃၶႃႈ တူၺ်းလူး တၢႆပဵၼ်ၶေႃပဵၼ်ၵွင်ၶႃႈၼႆႉ။ ဢလူဝ်း တၢႆတႄႉတၢႆဝႃႈၼေႃႈ။ တူၺ်းလူး ဢလူဝ်း ၼမ်ႉၼဝ်ႈ ၼမ်ႉသေ ၼမ်ႉယၢင်ႇ ၵူႈၸိူဝ်ႉၵူႈမဵဝ်းၶႃႈလႄႈၼေႃႈ။ ဢၼ်ၼႆႉၵေႃႈပဵၼ် ၵႆႇပဵၼ်ၼူၵ်ႉၶႃႈၼေႃႈ တီႈလဵင်ႉဝႆႉတီႈၼႆႈၶႃႈၼႃႇ။ တူၺ်းလူး ၺႃးၼမ်ႉလူၵ်ႈၼမ်ႉထူမ်ႈၼေႃႈ။ တူၺ်းလူး တၢႆ တႄႉတၢႆၵေႃႈတၢႆ ၸမ်ပႆႇတၢႆၵေႃႈ တိုၵ်ႉၵိၼ်ၼေႃႈ ႁွင်ႉယိင်းယႅၵ်ႈၼေႃႈ ႁၢင်ႈလီ။